မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇၶၢဝ်ႇၶႃႈတင်းသဵင်ႈ။ မိူဝ်ႈၼႆႉၵေႃႈ ၶႃႈမီးလွင်ႈၶၢဝ်ႇ လွင်ႈဝတ်းဝႂ်ၼႆၶႃႈဢေႃႈ။ လွင်ႈပီႈၼွင်ႉႁဝ်းၶႃႈ တေၵႂႃႇႁဵတ်းဝတ်းဝႂ်ၼၼ်ႉ ထုၵ်ႇလီႁူႉသင်ၽွင်ႈ ထုၵ်ႇလီႁၢင်ႈႁႅၼ်းၸိူင်ႉႁိုဝ် ငိုၼ်းၸဵမ်ငိုၼ်းတွင်းၸိူဝ်းၼႆႉၼႆၶႃႈ။ ၶႃႈတေဢဝ်လွင်ႈၸိူဝ်းၼႆႉသေ မႃးၽၢၵ်ႇလၢတ်ႈၼႄထိုင်ပၼ်ပီႈၼွင်ႉႁဝ်းၶႃႈၵႂႃႇ ႁႂ်ႈလႆႈႁူႉၸွမ်းၵၼ်ၼႆၶႃႈဢေႃႈ။ ၸိူဝ်းတေၵႂႃႇႁဵတ်းဝတ်းမႂ်ႇ ဢမ်ႇၼၼ် လူင်းထပဵၼ်းဝတ်းမႂ်ႇၼၼ်ႉ ဢၼ်ထုၵ်ႇလီႁူႉဝႆႉ ယႃႇပေၵႂႃႇႁဵတ်းၽိတ်းလႃးလႃးၼႆၶႃႈ။ ၼႂ်းဝူင်ႈဝၢင်းၼႆႉ ၽၢႆႇထၢၼ်ႈၽွင်းလူင်ႁႅင်းၵၢၼ်မိူင်းထႆးၶဝ် တေပိုတ်ႇႁဵတ်းပၼ် ၵူၼ်းၸိူဝ်းဢမ်ႇမီးဝတ်း ဢၼ်ယူႇၽိတ်းမၢႆမီႈ တီႈၼႂ်းမိူင်းထႆးၼၼ်ႉသေ မိူဝ်ႈလဵဝ် ၽၢႆႇထႆး ပၼ်ၶႂၢင်ႉႁဵတ်းပၼ်ဝႂ်သီၶွင်ႇ ဝႂ်ၶႂၢင်ႉႁဵတ်းၵၢၼ်လႄႈ ပၢတ်ႉသပွတ်ႉ တင်းဝီႇသႃႇ တႃႇၶၢဝ်းတၢင်း 1 ပီၼႆၶႃႈဢေႃႈ။ လွင်ႈတေႁဵတ်းဝတ်းမႂ်ႇၼႆႉ တႄႇဢဝ်ၼႂ်းဝၼ်းထီႉ 12 တီႇသႅမ်ႇပႃႇ ပီ 2025 ထိုင်ဝၼ်းထီႉ 26 တီႇသႅမ်ႇပႃႇ ပီ 2025 သေ သင်ပူၼ်ႉၶၢဝ်းယၢမ်းယဝ်ႉၼႆၼႆၸိုင် ၽၢႆႇထၢၼ်ႈၽွင်းလူင်ႁႅင်းၵၢၼ်မိူင်းထႆး တေပိၵ်ႉဝႆႉၶိုၼ်းသေ သင်ဝႃႈပီႈၼွင်ႉတႆးႁဝ်းၶဝ် ၸိူဝ်းဢမ်ႇမီးဝတ်းဝႂ်လႄႈသင် ထုၵ်ႇလီၵႂႃႇႁဵတ်းဝႆႉ ႁႂ်ႈမၼ်းပေႃးထုၵ်ႇမႅၼ်ႈမၢႆမီႈၸွမ်းၼင်ႇ ပၵ်းပိူင်မိူင်းထႆးၶဝ် ဢၼ်တမ်းဝၢင်းဝႆႉၼၼ်ႉယူႇၼႆၶႃႈဢေႃႈ။ တႆးၵေႃႉၶႃႈႁဝ်း ဢၼ်ၵႂႃႇလူင်းၸိုဝ်ႈႁဵတ်းဝတ်းမႂ်ႇ တီႈၵဵင်းမႂ်ႇၼၼ်ႉ လၢတ်ႈၼႄဝႃႈ မိူဝ်ႈတေၵႂႃႇႁဵတ်းၼၼ်ႉ လူဝ်ႇမီးၼၢႆးၸၢင်ႈပဵၼ်ၵူၼ်းထႆး၊ သင်ဝႃႈဢမ်ႇၸႂ်ႈၵူၼ်းထႆးၼႆ ပေႃႇရိသတ်းၶဝ်ဢမ်ႇႁပ်ႉႁဵတ်းပၼ်။ မိူၼ်ၸိူင်ႉၼင်ႇ ၼၢႆးၸၢင်ႈႁဝ်းပဵၼ်ၶိူဝ်းမၢၼ်ႈ ၶိူဝ်းၶႄႇ လႄႈ တၢင်ႇၸၢဝ်းၶိူဝ်း ဢၼ်ဢမ်ႇၸႂ်ႈၵူၼ်းထႆး ဢမ်ႇမီးဝတ်းထႆးၼၼ်ႉၼႆၶႃႈဢေႃႈ။ ၶဝ်တေဢမ်ႇႁဵတ်းပၼ် သင်ဝႃႈၼၢႆးၸၢင်ႈပဵၼ်တၢင်ႇၶိူဝ်းၼႆၶႃႈ။ ပေႃးဝႃႈၼၢႆးၸၢင်ႈပဵၼ်တၢင်ႇၶိူဝ်းယူႇသေတႃႉၵေႃႈ သမ်ႉမီးဝတ်းထႆးၼႆတႄႉ တေၸၢင်ႈႁဵတ်းပၼ်ယူႇ။ မိူဝ်ႈတေၵႂႃႇလူင်းၸိုဝ်ႈၼၼ်ႉ ပေႃႇရိသတ်းၶဝ်ယွၼ်းၸိုဝ်ႈ တီႈယူႇ ဝၼ်းလိူၼ်ပီၵိူတ်ႇ ဝႂ်ၵပ်းတူဝ်မိူင်းမၢၼ်ႈလႄႈ ၶႅပ်းႁၢင်ႈသၢမ်ၶႅပ်း။ သၢႆႉၶႅပ်းႁၢင်ႈတေပဵၼ် 45 mm ၵုၼ်း 35 mm ၼႆၶႃႈဢေႃႈ။ မိူဝ်ႈထႆးပႆႇပိုတ်ႇႁဵတ်းၼၼ်ႉ ႁဝ်းလႆႈၵႂႃႇလူင်းၸိုဝ်ႈဝႆႉဢွၼ်တၢင်း တီႈၶွမ်ႇပၼီႇ ဢမ်ႇၼၼ် ၵူၼ်းႁပ်ႉႁဵတ်းပၼ်ဝတ်းဝႂ်ၼၼ်ႉသေ ၸၢႆႇၵႃႈမတ်ႉၸမ်မၼ်းဝႆႉ 500 ငိုၼ်းထႆး။ ၽိူဝ်ႇထႆးၶဝ်ပၼ်ၶႂၢင်ႉႁဵတ်းဝတ်းမႂ်ႇယဝ်ႉၼႆၵေႃႈ ၶဝ်သိုပ်ႇၽူင်းမႃးၸူးႁဝ်း ႁႂ်ႈၵႂႃႇၸၢႆႇပၼ်ငိုၼ်းထႅင်ႈ 6,500 ငိုၼ်းထႆးသေ ၶဝ်ႁဵတ်းပၼ်ဝႂ်ၼဵမ်းလိတ်ႉလႄႈ ဝႂ်ၶႂၢင်ႉႁဵတ်းၵၢၼ် ဢၼ်ပိူၼ်ႈႁွင်ႉဝႃႈ ဝၵ်ႉပႃႇမိတ်ႉ။ ပေႃးထိုင်ၼႂ်းလိူၼ်ထီႉ 2 ပီ 2026 ၼႆ ၶဝ်တေၼတ်ႉၵႂႃႇတူတ်ႇလိူတ်ႈတီႈႁူင်းယႃ။ ၵမ်ႈၼမ်တႄႉ တေပဵၼ်ႁူင်းယႃပႃႇငႄႉ ဢမ်ႇၼၼ် ႁူင်းယႃၼၶွၼ်းၽိင်း။ တီႈၼႆႈသမ်ႉ တေလႆႈသဵင်ႈၵႃႈတူတ်ႇလိူတ်ႈထႅင်ႈမွၵ်ႈ 2,100 ငိုၼ်းထႆး။ ပေႃးလႆႈဝႂ်ႁူင်းယႃ 30 ဝၢတ်ႇၼႆႉယဝ်ႉ ၶိုၼ်းတေလႆႈၵႂႃႇသိုပ်ႇႁဵတ်းထႅင်ႈ ဝတ်းသီၶွင်ႇ တင်းလွႆသၵဵတ်းပုၼ်ႉၼႆၶႃႈ။ တွၼ်ႈတႃႇႁဵတ်းဝတ်းသီၶွင်ႇၼႆႉၵေႃႈ တေလႆႈၸၢႆႇထႅင်ႈငိုၼ်းထႆး 100 ဝၢတ်ႇ ယဝ်ႉၵေႃႈ ၵႃႈထေႃးလေႃး ဝႂ်ထေႃးလေႃး 38 ၼၼ်ႉ 20 ဝၢတ်ႇၼႆၶႃႈဢေႃႈ။ ၸွမ်းၼင်ႇတီႈပေႃႇရိသတ်းၶဝ်လၢတ်ႈၼႄတႄႉ ပေႃးၵႃႈပပ်ႉပၢတ်ႉသပွတ်ႉလႄႈ ၵႃႈတွၵ်ႇဝီႇသႃႇတႄႉ တေလႅပ်ႈသဵင်ႈဢမ်ႇပူၼ်ႉ 6,500 ၼႆၶႃႈ။ ပေႃးမႃးၼပ်ႉတူၺ်း ၵႃႈႁဵတ်းဝတ်းဝႂ်သီၶွင်ႇ ဝႂ်ၶႂၢင်ႉႁဵတ်းၵၢၼ် ဝႂ်ယူတ်းယႃတူဝ်တီႈႁူင်းယႃလႄႈ ၵႃႈပပ်ႉပၢတ်ႉသပွတ်ႉတင်းဝီႇသႃႇၼႆႉ တေၶႂ်ႈတူၵ်းယူႇမွၵ်ႈ 15,000 ငိုၼ်းထႆးပၢႆဢိတ်းဢွတ်းၼႆၶႃႈဢေႃႈ။ ပေႃႇရိသတ်းတီႈၼိုင်ႈလႄႈတီႈၼိုင်ႈ တေဢမ်ႇမိူၼ်ၵၼ်၊ မၢင်တီႈလႆႈသဵင်ႈငိုၼ်းၼမ် မၢင်တီႈလႆႈသဵင်ႈငိုၼ်းဢေႇၼၼ်ႉယဝ်ႉ။ လွင်ႈႁဵတ်းဝတ်းမႂ်ႇၼႆႉၵေႃႈ ထုၵ်ႇလီၾၢင်ႉတႄႉတႄႉ။ ပေႃးဝႃႈၵႂႃႇလူင်းၸိုဝ်ႈၼႆ ႁႂ်ႈလူင်းမႅၼ်ႈၵၼ်တင်းၸိုဝ်ႈ ၼႂ်းမၢတ်ႈၽွင်ႇတိၼ်ႇ မၢႆၾၢင်မိူင်းမၢၼ်ႈၼၼ်ႉ။ သင်ဝႃႈဢမ်ႇလူင်းမႅၼ်ႈၼႆ ဝၢႆးမႃးတေၸၢင်ႈမီးပၼ်ႁႃ မိူဝ်ႈႁဵတ်းပၢတ်ႉသပွတ်ႉ ယွၼ်ႉဝႃႈပၢတ်ႉသပွတ်ႉသီလိူင်ၼႆႉ လူဝ်ႇမီးၸိုဝ်ႈမိူၼ်ၵၼ်တင်းမၢတ်ႈၽွင်ႇတိၼ်ႇၵမ်းသိုဝ်ႈ။ တီႈတႅၵ်ႈမၼ်း ၸိုဝ်ႈၼႂ်းမၢတ်ႈၽွင်ႇတိၼ်ႇၶႃႈပဵၼ်ၸၢႆးၶိူဝ်း သမ်ႉၵႂႃႇသႂ်ႇၸိုဝ်ႈမႂ်ႇၸွမ်းၼင်ႇၶႂ်ႈလႆႈၼၼ်ႉသေ သႂ်ႇၸိုဝ်ႈဝႃႈၸၢႆးၼေႃႇၼႆတႄႉ ဝၢႆးမႃးယၢပ်ႇၸႂ်ထႅင်ႈလႄႈ တေလႆႈသုမ်းၶၢဝ်းယၢမ်းၵႄႈၸွမ်းထႅင်ႈ။ ၼင်ႇႁိုဝ်တေဢမ်ႇပဵၼ်ၵႂႃႇၸိူင်ႉၼၼ်ၼႆ မိူဝ်ႈၵႂႃႇလူင်းၸိုဝ်ႈၼၼ်ႉ ႁႂ်ႈမႅၼ်ႈၵၼ်တင်းမၢတ်ႈၽွင်ႇတိၼ်ႇၼႆႉ တေလီလိူဝ်ပိူၼ်ႈယဝ်ႉ။ မိူဝ်ႈႁဵတ်းဝတ်းသီၶွင်ႇၼၼ်ႉၵေႃႈ ထုၵ်ႇလီတူၺ်းလီလီ တူဝ်လိၵ်ႈၶဝ်ဢၼ်တႅမ်ႈမႃးၼၼ်ႉ ၸွင်ႇမိူၼ်ၵၼ်တင်းၸိုဝ်ႈၼႂ်းဝႂ်ၶႂၢင်ႉႁဵတ်းၵၢၼ်ႁဝ်း ၸွမ်းၼင်ႇဢၼ်ႁဝ်းလူင်းလၢႆးၸိုဝ်ႈမႂ်ႇဝႆႉၼၼ်ႉၵမ်းလဵဝ်။ သင်ဝႃႈဢမ်ႇမိူၼ်ၵၼ်ၼႆ လႅၵ်ႈၵမ်းလဵဝ် ယႃႇပေဝႆႉမဝ်မၢင်။ ယွၼ်ႉဝႃႈတႆးၵေႃႉၶႃႈႁဝ်း ၸိုဝ်ႈၼႂ်းပၢတ်ႉသပွတ်ႉလႄႈ ဝတ်းသီၶွင်ႇမၼ်းဢမ်ႇမိူၼ်ၵၼ်သေ မိူဝ်ႈလဵဝ်မီးပၼ်ႁႃလၢႆလၢႆလွင်ႈ။ ၼင်ႇႁိုဝ်ပေႃးတေဢမ်ႇပဵၼ်ၵၢၼ်သုမ်းၶၢဝ်းယၢမ်းၼၼ်ႉ ထုၵ်ႇလီထတ်းတူၺ်းလီလီယူႇၼႆၶႃႈ။ ၵွၼ်ႇတေႁဵတ်းဝတ်းမႂ်ႇၼၼ်ႉၵေႃႈ ထုၵ်ႇလီလဵပ်ႈႁဵၼ်းလွင်ႈၵႃႈဝတ်းႁင်းၽႂ်ႁင်းမၼ်းသေ ယွၼ်ႉဝႃႈငိုၼ်းၵႃႈႁႅင်းတေႃႇဝၼ်းၼၼ်ႉ မၢင်ၸိူဝ်းဢမ်ႇလႆႈထိုင် 300 ဝၢတ်ႇလူးၵွၼ်ႇ။ ပေႃးၵူၼ်းၸိူဝ်းႁဵတ်းၵၢၼ်လႆႈငိုၼ်းလိူၼ်ဢမ်ႇထိုင် 10,000 တႄႉ ပဵၼ်ဢၼ်ၵပ်ႉၵိၼ်းဝႆႉတႄႉတႄႉလႄႈ မၢင်ၸိူဝ်းၵေႃႈ တေၸၢင်ႈမီးၼီႈမီးၶွတ်ႇဝႆႉၼႆၶႃႈဢေႃႈ။ ၽွၼ်းလီမီးဝတ်းဝႆႉၼႆႉသမ်ႉ ႁဝ်းၵႂႃႇလႂ်ႁဵတ်းၵၢၼ်တီႈလႂ်ၵေႃႈ ဢမ်ႇလႆႈၵူဝ်ႁႄ ဢမ်ႇလႆႈပၢႆႈလႆႈၼီတမ်းၼူတ်ႇ၊ ၵႂႃႇမႃးပႆလႂ်ၵေႃႈငၢႆႈ၊ ၵႂႃႇလႄႇၸွမ်းဢူၺ်းၵေႃႉၵေႃႈ ပေႃးဢမ်ႇမီးဝတ်းၼႆ မၢင်ၸိူဝ်းဢမ်ႇပေႃးၶႂ်ႈႁတ်းႁွင်ႉ ယွၼ်ႉၵူဝ်ၵႂႃႇမီးပၼ်ႁႃၸွမ်းတၢင်းလႄႈ ဢမ်ႇၸၢင်ႈၸွႆႈထႅမ်ၵၼ်။ ပေႃးၼႂ်းၵၢၼ်ယူတ်းယႃပၢႆးယူႇလီၵေႃႈ သၢၵ်ႈသႃႇတႄႉတႄႉ သင်ဝႃႈပဵၼ်သေၸိူဝ်ႉသေပိူင် ဢမ်ႇမီးဝတ်းဝႆႉသင်သေ ၵႂႃႇတီႈႁူင်းယႃၼႆ သဵင်ၼမ်သေ ဢၼ်လႆႈၵႂႃႇတူတ်ႇလိူတ်ႈ ဢၼ်တူၵ်းမႅၼ်ႈငိုၼ်း 2,100 ၼၼ်ႉလူးၵွၼ်ႇ။ ၵမ်ႈၽွင်ႈတႄႉ ပေႃးပၢႆးယူႇလီတဵမ်ထူၼ်ႈၵေႃႈ ဢမ်ႇတၼ်းလႆႈၸႂ်ႉၵေႃႈမီး။ ၵွပ်ႈၵူၼ်းႁဝ်းဢမ်ႇႁၼ်လႆႈတၢင်းၼႃႈလႄႈ ႁဵတ်းဝႆႉၵေႃႈဢမ်ႇၽိတ်းၼင်ႇၵဝ်ႇ။ သမ်ႉဢမ်ႇသင် ၼိုင်ႈပီၼိုင်ႈပွၵ်ႈ ၵႂႃႇၶုတ်ႇၶၢၼ်ၶဵဝ်ႈ ႁိၼ်ပုၼ် ဢၼ်တိတ်းၸပ်းၼႂ်းပၢၵ်ႇၼႂ်းၶဵဝ်ႈႁဝ်းၼၼ်ႉလႆႈယူႇၼႆၶႃႈ။ ပေႃးဝႃႈႁဝ်းၵႂႃႇၵူတ်ႇၸႅတ်ႈၵေႃႈ တေလႆႈသဵင်ႈငိုၼ်း 30 ဝၢတ်ႇၵူၺ်း။ ၵႂႃႇၸႅတ်ႈပၢႆးယူႇလီၼႆၵေႃႈ ယင်းၵုမ်းၵႃႈမၼ်းထႅင်ႈလူးၵွၼ်ႇ ၼႆၵေႃႈသဵင်ႈထႅင်ႈ 30 ဝၢတ်ႇၵူၺ်းၼႆၶႃႈဢေႃႈ။ လွင်ႈလၢႆးငၢၼ်းတူဝ် 90 ဝၼ်းသမ်ႉ ပေႃးၸၢင်ႈပိူၼ်ႈတေႃႇပၼ် တေလႆႈသဵင်ႈငိုၼ်း 200 ဝၢတ်ႇ ၵမ်ႈၼမ်တႄႉ ၶႃႈၵႂႃႇတေႃႇဢဝ်ႁင်းၵူၺ်း တီႈ ตม. ၸႂ်ႉၶၢဝ်းယၢမ်းဢမ်ႇပူၼ်ႉ 15 ၼႃးထီးၵေႃႈယဝ်ႉယဝ်ႉ။ ၵူၺ်းၼႃႇ ႁဝ်းလူဝ်ႇလႆႈမေႃသႂ်ႇၾွမ်ႇဢဝ်ႁင်းၵူၺ်း။ မၢင်ၸိူဝ်းသမ်ႉဢမ်ႇမေႃတေႃႇၵူၺ်း မၢင်ၸိူဝ်းသမ်ႉမီးငိုၼ်းၶဝ်ႈၼမ်သေ ၶၢမ်ႇၸၢင်ႈပိူၼ်ႈတေႃႇပၼ်ၵေႃႈမီးၼႆၶႃႈဢေႃႈ။ တီႈၵဵင်းမႂ်ႇ မီးၵူၼ်းႁပ်ႉၸၢင်ႈႁဵတ်းပၼ်ဝတ်းတင်းၼမ်လႄႈ ၸဝ်ႈၵဝ်ႇထုၵ်ႇလီလဵပ်ႈႁဵၼ်းလၢႆလၢႆတီႈ ထုၵ်ႇလီတွင်ႈထၢမ်တူၺ်း ဢူၺ်းၵေႃႉဢူၺ်းသႄႈသေ ၸင်ႇၵႂႃႇႁဵတ်းၼႆႉတေလီ။ ဢၼ်ၶႃႈႁဝ်းႁူႉတႄႉ ပေႃးႁဝ်းၸၢင်ႈပိူၼ်ႈႁဵတ်းပၼ်ၼၢႆးၸၢင်ႈ တေလႆႈသဵင်ႈထႅင်ႈငိုၼ်း ၼိုင်ႈပီတႃႇ 1,000 ပေႃးၵၢမ်ႇလီၵေႃႈ တေဢမ်ႇလႆႈသဵင်ႈသေပျႃးၼႆၶႃႈဢေႃႈ။ ပၢတ်ႉသပွတ်ႇၼႆႉၵေႃႈ ၵမ်ႈၼမ်ၵူၼ်းတႆးႁဝ်းတေလႆႈယိပ်း မီးယူႇသွင်သႅၼ်း။ သႅၼ်းပၢတ်ႉသပွတ်ႇသီၶဵဝ်သီဢၢႆႇၼႆႉ မီးဢႃႇယုဝီႇသႃႇထိုင် 1 ပီ လႆႈဝႆႉၶႂၢင်ႉႁဵတ်းၵၢၼ် 1 ပီသေ ယူႇသဝ်းၼႂ်းမိူင်းထႆး လႆႈတီႈလဵဝ်ၵူၺ်း ဢမ်ႇဢွၵ်ႇၵႂႃႇဢႅဝ်ႇလႄႇလႆႈတၢင်ႇၸိုင်ႈမိူင်း မိူၼ်ၼင်ႇ မိူင်းလၢဝ်း မိူင်းၵမ်ႇပူးၶျႃး မိူင်းၶႄႇ မိူင်းဝၼ်းတူၵ်း ၸိူဝ်းၼႆႉ။ ငိၼ်းဝႃႈတႄႉ ပပ်ႉသီၶဵဝ်လႄႈ ဝတ်းသီၶွင်ႇၼႆႉၵေႃႈ သိုဝ်ႉသိမ်းၵၢတ်ႉထႆး ဢမ်ႇၼၼ် ႁဵတ်းဝႂ်ၶပ်းၶီႇလူတ်ႉၵႃးၸိူဝ်းၼႆႉ ဢမ်ႇလႅပ်ႈလႆႈယဝ်ႉ ငိၼ်းပိူၼ်ႈလၢတ်ႈၼႄၼင်ႇၼႆၼႆၶႃႈဢေႃႈ။ ၵူၼ်းၸိူဝ်းယူႇတီႈၼႂ်းဝဵင်းသမုတ်ႉပရႃးၵၢၼ်း သမုတ်ႉသႃၶွၼ်းလႄႈ ၼႂ်းၸႄႈတွၼ်ႈမိူင်းၵွၵ်ႇ ၵုင်းထဵပ်ႈၼၼ်ႉ ပေႃးဢဝ်ပပ်ႉပၢတ်ႉသပွတ်ႇသီၶဵဝ် လႅၵ်ႈပဵၼ်ပပ်ႉသီလိူင် PJ ၼႆၸိုင် ၽၢႆႇလုမ်းၽွင်းတၢင်မိူင်းမၢၼ်ႈ တွၵ်ႇပၼ်ဝီႇသႃႇလႄႈ တွၵ်ႇပၼ်ၼႂ်းပပ်ႉၼၼ်ႉၵမ်းလဵဝ်ဝႃႈ Only Thailand ပၼ်ၶႂၢင်ႉယူႇလႆႈၼႂ်းမိူင်းထႆးတီႈလဵဝ်ၵူၺ်း သိုပ်ႇဢွၵ်ႇၼွၵ်ႈမိူင်းဢမ်ႇလႆႈမိူၼ်ၵၼ်။ ၵူၼ်းၸိူဝ်းမီးပပ်ႉသီလိူင်ၵဝ်ႇၵဝ်ႇၸိူဝ်းၼၼ်ႉတႄႉ လႅပ်ႈတေဢမ်ႇထုၵ်ႇတွၵ်ႇၸုမ်ႈမိူၼ်ၵၼ်ၼင်ႇၵဝ်ႇ ယွၼ်ႉဝႃႈတီႈၵဵင်းမႂ်ႇၼၼ်ႉ ပပ်ႉသီလိူင်ဢၼ်သူင်ႇၸူးလုမ်းၽွင်းတၢင် တွၵ်ႇပၼ်ဝီႇသႃႇၼၼ်ႉၵေႃႈ ဢမ်ႇႁၼ်ၶဝ်တွၵ်ႇၵိုၵ်းပႃးဝႆႉ Only Thailand သင်ၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်လွင်ႈဝတ်းဝႆႉလႄႈ လႆႈမႃးဢဝ်တေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈၵႂႃႇ ၼင်ႇႁိုဝ်ပေႃးတေပဵၼ်ၽွၼ်းလီတႃႇတူဝ်ၸဝ်ႈၵဝ်ႇၼၼ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ။